ယူႇတီႈၸွမ်ၸိုင်ႈမိူင်းၶႄႇ သီႇၸိၼ်ႈၽိင်ႇ လၢတ်ႈဝႃႈ ပဵၼ်ၸိူင်ႉႁိုဝ်မႃးၵေႃႈ တိုၼ်းတေဢမ်ႇပွႆႇၽႃႇမိူင်းႁူမ်ႈတုမ်မၢၼ်ႈ တေပူၵ်းပွင် တေၸွႆႈထႅမ် ၼင်ႇၵူႈလၢႆးတၢင်း ၼင်ႇၵႃႈပွင်ပဵၼ်လႆႈၼႆၶႃႈၼေႃႈ။ လႄႈႁဵတ်းၸိူင်ႉႁိုဝ်လႄႈဝႃႈၼၼ်လႃႇ ပေႃးၼႆၸိုင်ၼႆ ဢၼ်ၼၼ်ႉတႄႉၵေႃႈ ပဵၼ်ၶေႃႈၵႂၢမ်းဢၼ်ဝႃႈ သူပ်းမေႃယေႃး ၶေႃးၵိၼ်ဢိမ်ႇ ဢၼ်ဝႃႈၵေႃႈဢမ်ႇႁူႉၶႃႈၼႃႇ။ ၸိူင်ႉႁိုဝ်လႃႇၼႆ ယူႇတီႈၶွင်ႇၶၢဝ်ႇ China Today ၼႂ်းမိူင်းၶႄႇ ႁၢႆးငၢၼ်းသေဢမ်ႇၵႃး လႄႈယူႇတီႈၶွင်ႇၶၢဝ်ႇထႆး PBS ၶဝ်ၵေႃႈလူင်းဝႆႉၶႃႈၼေႃႈ။ လႄႈလွင်ႈတၢင်းၶဝ်ၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်သေဢမ်ႇၵႃး လႄႈယူႇတီႈၽူႈထတ်းသၢင်ၶဝ်လၢႆလၢႆၵေႃႉ ထတ်းသၢင်ဝႃႈ မိူင်းဢိၼ်းတီးယႃး မိူင်းရတ်ႉသျႃး လႄႈတင်းမိူင်းၶႄႇၼႆႉၼႆႉ ႁိမ်ၵၼ်ၸူၵ်းၸုင် ၵဵဝ်ႇၵပ်းလွင်ႈၶူဝ်းၽိင်ႈတိုၼ်း ၼႂ်းၼမ်ႉၼိူဝ်လိၼ် ၼႂ်းမိူင်းမၢၼ်ႈၼႆႉၶႃႈၼေႃႈ။ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉၶႃႈၼႃႇ။ လႄႈလွင်ႈတၢင်းၶဝ်ၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 22 6 လိူၼ် ပီ 2026 မိူၼ်ၸိူင်ႉၼင်ႇ ဢၼ်ၶႃႈယၢမ်ႈႁၢႆးငၢၼ်းၼႄ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ၵႂႃႇ လႄႈႁဝ်းၶႃႈယၢမ်ႈဢုပ်ႇၵၼ်ယဝ်ႉပွၵ်ႈၼိုင်ႈ ၵဵဝ်ႇၵပ်းလွင်ႈဝႃႈ ၽူႈဢွၼ်ႁူဝ်ဝၢၼ်ႈမိူင်းၼိုင်ႈလုၵ်ႈ ဢၼ်ဝႃႈၼႆႉၼႆႉ ပေႃးဝႃႈမၼ်းလတ်းသႅဝ်းလၵ်းလႅမ်ၵေႃႈ ဢဵၼ်ၵေႃႉပိူၼ်ႈၵေႃႈ မၼ်းၸၢင်ႈလႆႈၽွၼ်းလီ။ ပေႃးဝႃႈမၼ်းငိူဝ်ႈငႃႈၵႃႉယွႆႉဢိူၼ်ႇဢိူဝ်ႈၼႆၵေႃႈ ဢဵၼ်ၵေႃႉပိူၼ်ႈၵေႃႈ ပိူၼ်ႈၵေႃႈ ဢဝ်တိုဝ်ႉတၢင်း ငဝ်းလၢႆးသေလွင်ႈလွင်ႈ သေတၢင်းတၢင်းသေလႄႈၼႆႉ ပိူၼ်ႈၵေႃႈ ၸူၵ်းၸုင်ဢဝ်လၢႆလၢႆၼၼ်ႉၶႃႈၼႃႇၼေႃႈ။ ၵေႃႈဢမ်ႇၶႂ်ႈဝႃႈၵႂၢမ်းလိူင်ႇၶႃႈၼႃႇ။ ၸိူင်ႉႁိုဝ်လႃႇၼႆ ၵမ်းၼႆႉတႄႉၵေႃႈ ႁဝ်းၶႃႈႁၼ်ယူႇၼၼ်ႉၶႃႈၼေႃႈ ဝႃႈၽူႈဢွၼ်ႁူဝ်မိူင်းႁူမ်ႈတုမ် ယၢမ်းၽွင်းမိူဝ်ႈလဵဝ်ၼႆႉၼႆႉ မၼ်းလႅတ်းၶႃႈ ၼၼ်ႉၵေႃႈ မၼ်းငိူဝ်ႈငႃႈၵႃႉယွႆႉဢိူၼ်ႇဢိူဝ်ႈၼႆႉ ႁဝ်းၶႃႈပႆမႃးတူၺ်းၵႂႃႇၸွမ်းၵၼ် ၶၢဝ်းယၢဝ်းပဵၼ်ၶေႃႈတွပ်ႇၼၼ်ႉၶႃႈၼႃႇ။ တေပူၵ်းပွင်လီမႃးႁိုဝ် ဢမ်ႇၼၼ်ၵေႃႈ တေၼႃႇမႃးလိူဝ်သေၼႆႉႁိုဝ်ၼႆႉ ၵမ်းၼႆႉႁဝ်းၶႃႈမႃးတႄႇႁူဝ်ၶေႃႈၶၢဝ်ႇၼႆႉၵႂႃႇၸွမ်းၵၼ်ၶႃႈၼေႃႈ။ လႄႈၸိူင်ႉႁိုဝ်လႃႇ ၶႃႈလႆႈပိုတ်ႇႁူဝ်ၶေႃႈၵႂႃႇႁိုဝ်လႄႈဝႃႈၼၼ်လႃႇ ပေႃးၼႆၸိုင်ၼႆႉ ယူႇတီႈၶွင်ႇၶၢဝ်ႇမိူင်းၶႄႇ China Daily ၼႆႉ ႁၢႆးငၢၼ်း ယွၼ်ႉဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်လႅၵ်ႈလၢႆႈတူဝ်ၵဝ်ႇၶိုၼ်ႈမႃးပဵၼ် ၸွမ်ၸိုင်ႈမႂ်ႇမိူင်းႁူမ်ႈတုမ်ၼႆႉၼႆႉ မၼ်းၸၢႆးၵေႃႈ ၵႂႃႇတီႈမိူင်းၶႄႇ ၵႂႃႇႁဵတ်းပၢင်ၵုမ် ၵႂႃႇတူၵ်းလူင်းၵၼ် ၵဵဝ်ႇၵပ်းလွင်ႈ ၶူင်းၵၢၼ်မိူင်းၶႄႇ တေလႆႈမႃးပၵ်းသဝ်းၼႂ်းမိူင်းမၢၼ်ႈသေလႄႈၼႆႉ ႁဵတ်းၵၢၼ်ႁူမ်ႈၵၼ်ၵႂႃႇၼၼ်ႉၶႃႈၼႃႇ။ လႄႈၼႆႉ ယူႇတီႈၸွမ်ၸိုင်ႈမိူင်းၶႄႇ သီႇၸိၼ်ႈၽိင်ႇၵေႃႈ တူၵ်းလၢတ်ႈဢွၵ်ႇပၢၵ်ႇဢွၵ်ႇသူပ်းဝႃႈ ပဵၼ်ၸိူင်ႉႁိုဝ်ၵေႃႈ တိုၼ်းတေဢမ်ႇပွႆႇၽႃႇမိူင်းမၢၼ်ႈ လႄႈတေပူၵ်းပွင် ၼႂ်းမိူင်းမၢၼ်ႈၼႆႉ ႁႂ်ႈလႆႈၵူႈလၢႆးတၢင်း ၼင်ႇၵႃႈပွင်ပဵၼ်လႆႈၼႆႉ။ လိူဝ်သေၼၼ်ႉၵေႃႈ ပေႃးယဝ်ႉထႅင်ႈလွင်ႈၼိုင်ႈၶႃႈၼေႃႈ မိူဝ်ႈမၼ်းၸၢႆးပႆႇၵႂႃႇတီႈမိူင်းၶႄႇၼႆႉၶႃႈၼႃႇ မိူဝ်ႈမိၼ်းဢွင်ႇလၢႆႇပႆႇၵႂႃႇတီႈမိူင်းၶႄႇၼႆႉ မၼ်းၸၢႆးၵေႃႈၵႂႃႇတီႈမိူင်းဢိၼ်းတီးယႃး လႄႈၵေႃႈဢုပ်ႇဢူဝ်းၵၼ်တင်းမိူင်းဢိၼ်းတီးယႃး ၵဵဝ်ႇၵပ်းလွင်ႈပၼ်ႁႃလႅၼ်လိၼ်ၸပ်းၵၼ်ၸိူဝ်းၼႆႉလႄႈသင်ၼႆ ၵၢၼ်ၵႃႉၶၢႆႁူမ်ႈၵၼ်ၸိူဝ်းၼႆႉလႄႈသင်ၼႆ လႄႈမိူင်းဢိၼ်းတီးယႃး လႄႈမိူင်းရတ်ႉသျႃး လႄႈတင်းမိူင်းၶႄႇ ၶဝ်သၢမ်မိူင်းၼႆႉၼႆၵေႃႈ ၵႂၢမ်းသိုဝ်ႈသိုဝ်ႈတႄႉၵေႃႈ ပိူၼ်ႈတိုၵ်ႉၶႂ်ႈလႆႈၶူဝ်းၶွင်ၼႂ်းမိူင်းႁူမ်ႈတုမ်မႃးၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈသူပ်းမေႃယေႃး ၶေႃးၵိၼ်ဢိမ်ႇၼႆ ပိူၼ်ႈၵေႃႈမေႃဢုပ်ႇမေႃလၢတ်ႈတေႃႇၵၼ်ၶႃႈၼႃႇ။ ပေႃးၵႆႉပေႃးယဝ်ႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႅၵ်ႈလၢႆႈတူဝ်ၵဝ်ႇၶိုၼ်ႈမႃးပဵၼ်ၸွမ်ၸိုင်ႈမႂ်ႇမိူင်းႁူမ်ႈတုမ်တူႉၼႆႉ မၼ်းၸၢႆးၵေႃႈၵႂႃႇၼႂ်းမိူင်းၶႄႇၼႆႉၵေႃႈ လႆႈဝႃႈယွင်ႈမိူင်းၶႄႇတင်းၼမ်တင်းလၢႆၶႃႈၼေႃႈ။ ႁဝ်းၶႃႈမႃးလဝ်ႈလၢတ်ႈတီႈဝတ်းဝၼ်း မိူၼ်ၸိူင်ႉၼင်ႇဝႃႈ ၵႂႃႇယွင်ႈၼႂ်းမိူင်းၶႄႇ ၵဵဝ်ႇၵပ်းလွင်ႈ ၵူၼ်းၼုမ်ႇၼႂ်းမိူင်းၶႄႇၼႆႉ လႅတ်းသႅဝ်းၼႆၵေႃႈ ပိူၼ်ႈၵေႃႈလႅတ်းတႄႉၶႃႈၼႃႇ ၵေႃႈလႅတ်းတႄႉၵေႃႈ လႆႈဝႃႈ ၼမ်ႉၵႂၢမ်းမၼ်းၼႆႉတႄႉၵေႃႈ ၵႂႃႇယွင်ႈၼႂ်းမိူင်းၶႄႇၼႆႉ ယွင်ႈတႄႉယွင်ႈဝႃႈၶႃႈၼေႃႈ။ လႄႈလိူဝ်သေၼၼ်ႉၵေႃႈ မၼ်းၸၢႆးၵေႃႈယင်းလၢတ်ႈပႃးဝႃႈ ၵဵဝ်ႇၵပ်းလွင်ႈ တေၶတ်းၸႂ်ပူၵ်းပွင်ၼႂ်းမိူင်းႁူမ်ႈတုမ်တူႉၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင် လႄႈတေၶတ်းၸႂ်ၵႄႈလိတ်ႈပၼ်ႁႃ ၵဵဝ်ႇၵပ်းလွင်ႈ ဢၼ်ပဵၼ်ၾႆး ၵၢၼ်မိူင်းၵၢၼ်သိုၵ်းၼႂ်းမိူင်းႁူမ်ႈတုမ် ႁႂ်ႈပေႃးၵတ်းယဵၼ်မႃး ဢၼ်ႁဝ်းၶႃႈလႆႈတႅၵ်ႇငၢတ်ႈ လႆႈတိုၵ်းယိုဝ်း လႆႈၽိတ်းမေႃးၵၼ်ယူႇၼႆႉၼႆႉ မၼ်းၸၢႆးတႄႉၵေႃႈ ၵႂႃႇလၢတ်ႈတီႈသိုဝ်ႇၶၢဝ်ႇၶႄႇၶဝ်ၼၼ်ႉၶႃႈၼေႃႈ ဝႃႈတေၶတ်းၸႂ်ပူၵ်းပွင်မူၼ်ႉမႄးပၼ်ႁႃၸိူဝ်းၼႆႉၼႆႉ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇဝၼ်းတႃႇမိူဝ်းၼႃႈၼႆႉ ဢၼ်ၼႆႉၵေႃႈ မၼ်းၸၢႆး လၢတ်ႈတီႈသိုဝ်ႇၶၢဝ်ႇမိူင်းၶႄႇၶဝ်ၼင်ႇၼႆမႃးၶႃႈၼေႃႈ။ လႄႈပီႈပီႈၼွင်ႉၼွင်ႉတႄႉၵေႃႈ လႆႈသဵင်ႈၶေႃႈငိၼ်းၶဝ်ၼႆႉ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်လႆႈတၢင်းႁၼ်ထိုင်ဝႆႉ တၢင်းတႂ်ႈဝီႇတီႇဢူဝ်ႇၶဝ်ၼႆႉၶႃႈၼေႃႈ။ လႄႈၶူင်းၵၢၼ် ဢၼ်မိူင်းၶႄႇတေမႃးပၵ်းသဝ်းတီႈၼႂ်းမိူင်းမၢၼ်ႈၼႆႉၶႃႈၼေႃႈ လႆႈဝႃႈတင်းၼမ်တင်းလၢႆၶႃႈၼႃႇ ၶဝ်လူင်းတိုၼ်းဝႆႉၶႃႈၼေႃႈ။ ငိုၼ်းတေႃႇလႃႇဢမေႇရိၵႃႇၼႆႉၼႆႉ လၢၼ်ႉပွင်းမၼ်း 30,000 ပၢႆၵမ်းလဵဝ်ၼႆၶႃႈၼေႃႈ။ တေမႃးတင်ႈၶူင်းၵၢၼ် BRI တႃႈႁိူဝ်းၼမ်ႉလိုၵ်ႉၶဝ်ၸိူဝ်းၼႆႉလႄႈသင်ၼႆႉ ဢၼ်ၼၼ်ႉတႄႉၵေႃႈ တေပဵၼ်တၢင်းပွတ်းမိူင်းယၵ်ႉၶႅင်ႇ မိူင်းၼႂ်းမိူင်းမၢၼ်ႈၼၼ်ႉၶႃႈၼေႃႈ။ တီႈတႃႈႁိူဝ်းၼႂ်းမိူင်း တီႈပၢင်ႇလၢႆႇၼၼ်ႉၶႃႈၼေႃႈ။ မိူင်းႁဝ်းတႄႉၵေႃႈ တေမီးၶႃႈၼေႃႈ။ တေသဵၼ်ႈတၢင်းၵႃး သဵၼ်ႈတၢင်းလူတ်ႉၾႆးႁွပ်ႈလူၵ်ႈၶဝ်ၸိူဝ်းၼႆႉၶႃႈၼေႃႈ။ တေၶတ်းၸႂ်ႁဵတ်းသၢင်ႈၵႂႃႇၼႆႉ ဢၼ်ၼၼ်ႉတႄႉၵေႃႈ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ႁဝ်းၶႃႈၸင်ႇၵွႆႈမႃးဢပ်ႉတဵတ်ႉ လဝ်ႈလၢတ်ႈၵႂႃႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။